မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် TV RFA ၾၢႆႇတႆးတင်းသဵင်ႈ။ ၶူင်းၵၢၼ်ငဝ်ႈတိုၼ်းငမ်းယဵၼ်ၸၢဝ်းၶိူဝ်း EPRP ဢွၼ်ႁူဝ်ၸုမ်းတူင်ႉၼိုင်တူင်ႇဝူင်းၵူၼ်း ၼႂ်းၸိုင်ႈတႆး ႁူပ်ႉထူပ်းဢုပ်ႇဢူဝ်းၵၼ် တီႈႁူင်းႁႅမ်းၵွင်းလုၼ်း ဝဵင်းလူင်တူၼ်ႈတီး။ ဢဵၼ်းဢၢၼ်းၶႂ်ႈႁႂ်ႈၸုမ်းတူင်ႉၼိုင်တူင်ႇဝူင်းၵူၼ်း ၵူႈၸၢဝ်းၶိူဝ်း ၼႂ်းၸိုင်ႈတႆး ႁူမ်ႈၵၼ်တူင်ႉၼိုင် ၸွႆႈၵၼ်တူင်ႉၼိုင် ဝႃႈၼႆ။ ၸုမ်းတူင်ႉၼိုင်တူင်ႇဝူင်းၵူၼ်း ဢၼ်ၸွႆႈထႅမ်ၵူၼ်းပၢႆႈၽေး ယူႇႁင်းၽႂ်ႁင်းမၼ်းၼႆႉ ဢဵၼ်းဢၢၼ်းၶႂ်ႈႁႂ်ႈႁူမ်ႈၵၼ်လႆႈပဵၼ်ႁႅင်းယႂ်ႇ။ မိူဝ်းၼႃႈမႃး သင်မီးၸဝ်ႈတႃႇၼၼွၵ်ႈမိူင်း တိတ်းတေႃႇမႃး ၶႂ်ႈႁႂ်ႈၸုမ်းတူင်ႉၼိုင်တူင်ႇဝူင်းၵူၼ်းဢၼ်ၼႆႉ ၸွႆႈၸတ်းပၼ်ၵၢၼ်လႆႈ။ ယၢမ်းလဵဝ်တႄႉ ယူႇတီႈ EPRP သေ မႃးၽႄပၼ်ပိုၼ်ႉႁူႉ ဢၼ်တူဝ်ထူပ်းၶဝ်လႆႈမီးမႃး ၸွႆႈၸီႉၸမ်ႈၼႄႉၼမ်း တမ်းဝၢင်းၼႄပၼ် ပၵ်းပိူင်တႃႇမူႇၸုမ်းယႂ်ႇ ဝႃႈၼႆ။ ဢၼ်ႁဵတ်းဢူဝ်ႈမိူဝ်ႈလဵဝ်ၼႆႉ ႁဝ်းၽွတ်ႈထႅင်ႈၸုမ်းၸိုဝ်ႈ ဢၼ်မီးၸုမ်းတူင်ႉၼိုင်ယူႇၸူးၼႆႉၼႆႉ ပွင်ႇဝႃႈ ၶႂ်ႈႁွင်ႉမႃးႁူမ်ႈၵၼ်မူတ်းမူတ်းၼၼ်ႉၼႃႇ။ မၼ်းတေဢမ်ႇၸႂ်ႈဝႃႈ ၸုၵ်းႁင်းၽႂ်ႁင်းမၼ်း ႁႂ်ႈမၼ်းပဵၼ်ဢၼ်လဵဝ်ၵၼ် ႁႂ်ႈမၼ်းပဵၼ်ႁႅင်းယႂ်ႇယႂ်ႇၼၼ်ႉ တႃႇတေႃႇသူႈလႆႈၵႂႃႇမိူဝ်းၼႃႈၼၼ်ႉၼႃႇ။ သင်ၸိူဝ်ႉဝႃႈ ၶၢဝ်းယၢမ်းပွႆးတိုၵ်းလႄႈ ၵူၼ်းပၢႆႈၽေးၼႆႉ ႁိုင်ၶၢဝ်းယၢဝ်းမႃး 3-4 ပီ မိူၼ်ၸိူင်ႉမိူင်းၶၢင်ၼႆႉ ၸုမ်းၼမ်ႉၶူင်းၵူၺ်း ၸွင်ႇတေၸုၵ်းပၼ်လႆႈ။ တၢင်ႇၸုမ်းလူး ၵေႃလိၵ်ႈလၢႆး ၵူႈဝဵင်းၵူႈဝဵင်းလူး ၸုမ်းတူင်ႇဝူင်းတႆး ၵူႈၸုမ်းၵူႈၸုမ်းလူး ၸွင်ႇတေႁပ်ႉလႆႈၶၢဝ်းယၢဝ်းႁိုင်မိူၼ်ၼၼ်။ ၵူဝ်မီးလွင်ႈယၢပ်ႇၽိုတ်ႇမႃး ၵေႃႈၶၢဝ်းယၢမ်းႁိုင်မႃး ၵူဝ်ဢဵၼ်ႁႅင်းႁဝ်းယုပ်ႈယွမ်းၵႂႃႇ ၼႆၵႂႃႇ ပေႃးတူင်ႉၼိုင်ၵႂႃႇ ၸုမ်းလႂ်ၸုမ်းၼၼ်ႉၵူၺ်း။ ပၢင်ႁူပ်ႉထူပ်းၵၼ်ၼႆႉ ၸတ်းႁဵတ်းၼႂ်းဝၼ်းထီႉ 16 လႄႈ ဝၼ်းထီႉ 17 လိူၼ်တီႇသႅမ်ႇပႃႇ။ တူဝ်တႅၼ်းတူင်ႇဝူင်းၵူၼ်း ၼႂ်းၸိုင်ႈတႆး 20 ပၢႆ မႃးၶဝ်ႈႁူမ်ႈ။ ပႃးၸဵမ် ၸုမ်းတူင်ႉၼိုင်တူင်ႇဝူင်းၵူၼ်း ၼွင်ဢၢင်းလႄး၊ ၸုမ်းၼၢင်းယိင်း၊ ၸုမ်းထၼု၊ ၸုမ်းတူင်ႉၼိုင်တူင်ႇဝူင်းၵူၼ်းလႃးႁူႇ၊ ပဢူဝ်း ၸိူဝ်းၼႆႉ။ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA တင်းၶွင်ႇသီႇၾႅတ်ႇတရႄႇႁူမ်ႈတုမ်ၸၢဝ်းၶိူဝ်း UNFC ႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းၵဵင်းမႂ်ႇ ၸိုင်ႈထႆး တႃႇႁူမ်ႈၵၼ်သၢၼ်မိုဝ်းၵၼ် ၼႂ်းၵၢၼ်မိူင်း ၵၢၼ်ၽွမ်ႉႁူမ်ႈၸၢဝ်းၶိူဝ်း လႄႈတင်း တႃႇတေၵႄႈလိတ်ႈပၼ်ႁႃ ၼႂ်းၵႄႈတပ်ႉသိုၵ်းတဢၢင်း TNLA လႄႈတင်း တပ်ႉသိုၵ်း RCSS/SSA ဢၼ်ပဵၼ်ပၼ်ႁႃၵၼ် ၼႂ်းၸိုင်ႈတႆးပွတ်းႁွင်ႇ။ ဝၼ်းထီႉ 15 ပူၼ်ႉမႃးၼႆႉ ၸွမ်သိုၵ်းယွတ်ႈသိုၵ်း ဢွၼ်ႁူဝ် ၸဝ်ႈသိုၵ်းၸၢႆးငိုၼ်း၊ ၸဝ်ႈသိုၵ်းၸၢႆးမိူင်း တူဝ်တႅၼ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA လႆႈႁူပ်ႉထူပ်းၵၼ်တင်း UNFC ၽူႈပွင်ၵၢၼ်သိုၵ်း တပ်ႉသိုၵ်းမိူင်းႁူမ်ႈတုမ်ၾႅတ်ႇတရႄႇ FUA ၸွမ်ႁၢၼ်ပီႇထူး ဢူးထုၼ်းသေႃႇ၊ ၵႅမ်ၽူႈၼမ်းၼႂ်း UNFC ၼၢႆးရူၼ်းတဵင်း။ လူင်တႄႉၼေႃႈ ၶႂ်ႈဢုပ်ႇၵၼ်ၼႆႉ မၼ်းမီးသၢမ်လွင်ႈၶႃႈ။ ၶေႃႈထီႉၼိုင်ႈတႄႉ ၵဵဝ်ႇၵပ်းၵၢၼ်မိူင်းမိူဝ်းၼႃႈ ဝႃႈဢၼ်ပူၼ်ႉမႃး ဝႃႈႁဝ်းၵေႃႈမႃးဢွၼ်ၵၼ်ထတ်းသၢင်ႁေၵေႃႈ လႅၵ်ႈလၢႆႈတၢင်းႁၼ်ထိုင်ၵၼ်။ ထႅင်ႈတွၼ်ႈသွင်တႄႉ ၵဵဝ်ႇၵပ်းၵၢၼ်ၽွမ်ႉႁူမ်ႈၸၢဝ်းၶိူဝ်းမိူဝ်းၼႃႈၼႆႉ တေႁႂ်ႈပေႃးယိုၼ်းယၢဝ်းၼႆႉ ႁဝ်းပေႃးၸၢင်ႈၸွႆႈၵၼ်ထႅမ်ၵၼ် ႁဝ်းတေႁိုဝ်ၼႆ ဢၼ်ၼၼ်ႉၵေႃႈ ဢုပ်ႇပၼ်တွၼ်ႈၶႃႈ။ သမ်ႉထႅင်ႈတွၼ်ႈၵေႃႈ ၵဵဝ်ႇၵပ်းဢၼ်တင်း ၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်း ပဵၼ်ပၢင်တိုၵ်းၵၼ် တွၵ်ႇတႅၵ်ႇၵၼ်တင်းပီႈၼွင်ႉတဢၢင်း TNLA ၶဝ် ဢၼ်ၼၼ်ႉၵေႃႈ ဝႃႈႁဝ်းၶႃႈလႆႈဢုပ်ႇၵၼ်ပႃး ၼႂ်းပၢင်ၵုမ်ၶဝ်။ ယၢမ်းလဵဝ် လုၵ်ႈၸုမ်း UNFC ဢၼ်ၵိုတ်းဝႆႉၼႆႉ ပႆႇလႆႈလူင်းလၢႆးမိုဝ်း ၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း တင်းလူင်ပွင်ၸိုင်ႈသေၸုမ်း။ RCSS/SSA တႄႉ ပႃးၼႂ်းပႅတ်ႇၸုမ်း ဢၼ်လႆႈလူင်းလၢႆးမိုဝ်း ၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း တင်းလူင်ပွင်ၸိုင်ႈမၢၼ်ႈဝႆႉ။ UNFC လႄႈတင်း RCSS လႆႈႁူပ်ႉထူပ်းဢုပ်ႇဢူဝ်းၵၼ်ၵမ်းၼႆႉ လႆႈဝႃႈ ပိူဝ်ႈတႃႇႁူမ်ႈၵၼ်ၵႄႈလိတ်ႈပၼ်ႁႃ ဢၼ်တပ်ႉသိုၵ်းတဢၢင်း TNLA ၼႄးတပ်ႉသိုၵ်း RCSS ပူၼ်ႉပႅၼ်ၶဝ်ႈတူင်ႉၼိုင် ၼႂ်းၼႃႈလိၼ်ၶဝ်ၵုမ်းၵမ်ၼၼ်ႉ ဝႃႈၼႆ။ ၶဝ်တၼ်းပုၼ်ႈၽွၼ်းဝႃႈ ႁႂ်ႈ UNFC ယူႇၼႂ်းၵၢင်ႁေ မႃးၶဝ်ႈၵႄႈလႄႈ ႁဵတ်းၶဵဝ်ပၼ် ၶႂ်ႈမွၵ်ႈၸိူင်ႉၼၼ်ၶႃႈၼႆ။ ၵူၺ်းၵႃႈ တႄႉ မုၵ်ႉၸုမ်းႁဝ်းတႄႉၵေႃႈ ပီႈၼွင်ႉတဢၢင်း ပီႈၼွင်ႉပလွင်ၼႆႉတႄႉ ၸဵမ်ၼႂ်းပိုၼ်းၵေႃႈ ႁဝ်းဢမ်ႇယၢမ်ႈၽိတ်းမေႃးၵၼ်မႃးၼႆၶႃႈၼေႃႈ။ ၵွပ်ႈၼၼ်လႄႈ တေႃႇယၢမ်းလဵဝ်ၵေႃႈ ႁဝ်းၶႃႈတႄႉ ဢမ်ႇမၵ်းမၼ်ႈဝႃႈ ၶဝ်ၸဝ်ႈပဵၼ်ၽူႈၶဵၼ်ႁဝ်း ပဵၼ်ႁိုဝ်ၵေႃႈ ႁဝ်းပဵၼ်ပီႈပဵၼ်ၼွင်ႉၵၼ် ယၢမ်ႈယူႇၸွမ်းႁူမ်ႈၵၼ်မႃးႁိုင်ယဝ်ႉ ပဵၼ်ႁိုဝ်ၵေႃႈ ႁဝ်းလၢႆးၼႆႉတႄႉ ႁဝ်းတေၸႂ်ႉလၢႆးၵတ်းၵတ်းယဵၼ် ဢုပ်ႇဢူဝ်းၵၼ်ၼႆ ၵႆႉၶႆႈၵႂႃႇၵူၺ်း။